မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ႁဝ်းတေဢွၼ်ၵၼ်မိူဝ်းလႄႇၼႂ်းႁူၺ်ႈၶႃႈၼေႃႈ။ မိူဝ်းမႆႉႁႄႉၶႃႈ၊ မိူဝ်းမႆႉႁႄႉလႄႈ မႃးႁႅၼ်းတၢင်းလူႇတၢင်းတၢၼ်းၼႆႉၶႃႈၼေႃႈ။ ၵေႃႈႁဝ်းတေဢွၼ်ၵၼ်လႄႇၶိုၼ်ႈမိူဝ်းၸမ်ၸႄႈၼႂ်းႁူၺ်ႈပူႇၼိမ်းၼႆႉၶႃႈ။ ဢၼ်ၼႆႉၵေႃႈႁွင်ႉဝႃႈ ႁူၺ်ႈပူႇၼိမ်းၼႆႉၶႃႈ။ ဝႃႈမၼ်းတေႁၢင်ႈလီယဝ်ႉ မီးၼမ်ႉတူၵ်းတၢတ်ႇၸိူင်ႉႁိုဝ်လၢႆလၢႆၼႆၵေႃႈ ႁဝ်းမိူဝ်းတူၺ်းၸွမ်းၵၼ်ၶႃႈၼေႃႈ။ မႃးၶႃႈ။ ၼႆႉၵေႃႈ ႁဝ်းၵေႃႈတေၸႃႉမႃးထိုင်တီႈၽင်ႇၼမ်ႉယဝ်ႉၶႃႈ။ ႁဝ်းၵေႃႈတေၶိုၼ်ႈၵႂႃႇၸွမ်းတၢင်းၼမ်ႉၼႆႉၶႃႈ။ ၼႆႉၶႃႈ ဢၼ်ၼႆႉၵေႃႈတေပဵၼ်ၽၢႆၼမ်ႉၼႃးၶႃႈၼေႃႈ။ ဝၼ်းၼႆႉၵေႃႈ ႁဝ်းမႃးၸွမ်းၵၼ် မီးၵူၼ်းသွင်ၵေႃႉၶႃႈ။ ပေႃးမႃးၵေႃႉလဵဝ်ၼႆၵေႃႈ မၼ်းၵေႃႈတေဢမ်ႇပေႃးႁတ်းၶဝ်ႈၵႂႃႇတၢင်းၼႂ်းႁူၺ်ႈၶႃႈၼေႃႈ။ ၵေႃႈလႄႈ ဢၼ်ၼႆႉ ဢူဝ်ႈ ပၵ်းၵျၢမ်းဢွၼ်ႇၼမ်ၵႄႈလူး ယဵၼ်ယဵၼ်မႃး။ တၢင်းၼိူဝ်ၼႆႉၵေႃႈ တေမီးၼမ်ႉတူၵ်းတၢတ်ႇၼႆၶႃႈ။ ၸိုဝ်ႈမၼ်းတႄႉ ႁွင်ႉဝႃႈ ၼမ်ႉတူၵ်းတၢတ်ႇ တၢင်ႉႁိၼ်ၽႅၼ်ၼႆၶႃႈၼေႃႈ။ ႁဝ်းဢွၼ်ၵၼ်မိူဝ်းလႄႇတူၺ်းၶႃႈ။ မိူဝ်ႈလဵဝ်တႄႉ ဢမ်ႇပႆႇထိုင်ၼႆၶႃႈ။ ၶိုၼ်ႈမိူဝ်းတေမီးမွၵ်ႈထႅင်ႈ 15 မိၼိတ်ႉၼေႃႈ ၸင်ႇတေထိုင်။ မိူဝ်ႈလဵဝ်ၵေႃႈ ႁဝ်းတိုၵ်ႉတေၶဝ်ႈၵႂႃႇတီႈၼႂ်းႁူၺ်ႈ တေမီးမၢၵ်ႇႁိၼ်မၢၵ်ႇၽႃ ၸွမ်းၽင်ႇႁူၺ်ႈတင်းသွင်ၽၢၵ်ႇၶႃႈ။ မႆႉတွင်းႁူင်ႈၵေႃႈလႅင်ဢႃႈ သင်ၶႃႈ။ ၼႆႉၵေႃႈပဵၼ်ႁွႆးၵူၼ်းတပ်ႉၵိၼ်ပူၵိၼ်ပႃၶႃႈၼေႃႈ။ မၼ်းၸၢင်ႈမီးၽႃႉႁၢႆမႃးလႄႈၼႆႉ။ ၼႆႉၶႃႈ ၸွမ်းႁူၺ်ႈမၢၵ်ႇႁိၼ်မၢၵ်ႇၽႃၼႆႉၵေႃႈ တေဢွၵ်ႇမႃးၸိူင်ႉၼႆၶႃႈ။ တီႈယႃႈၼႆႉၶႃႈ။ တၢင်းၼႆႉၵေႃႈ တေပဵၼ်ၼႃႈႁိၼ်ၼႃႈၽႃၶႃႈၼေႃႈ။ လႆႈၶီႇၼႆႉ ပေႃးဝႃႈၶီႇမႃးၼႆၵေႃႈ မိူဝ်းတူၺ်းယူႇ မၼ်းသုမ်ႇလႆႈ မၢၵ်ႇႁိၼ်မၼ်းၼမ်ၼႃႇ။ ၼႆႉၵေႃႈ ႁဝ်းၵေႃႈတေၶိုၼ်ႈမိူဝ်းၸွမ်းပူႇႁူၺ်ႈၼမ်ႉၼိမ်းၼႆႉၶႃႈၼေႃႈ။ ယဝ်ႉၵေႃႈ တေႁႃပႃၶိုၼ်ႈမိူဝ်းၸွမ်းၽွင်ႈလႄႈ မိူဝ်ႈၺႃးမႆႉႁႄႉၼႆႉ ႁဝ်းၵေႃႈတေမိူဝ်းမႆႉႁႄႉၼႆႉၽွင်ႈၶႃႈၼေႃႈ။ ၵေႃႈတေပႃးမၢၼ်ႇလမ်ၼမ်ႉမႃး ပႃးလဵၵ်းၵိုတ်းမႃးၼႆႉ ပေႃးၺႃးတိုၼ်းၼႆႉၵေႃႈ ႁဝ်းၵေႃႈတေလမ်တူၺ်းပႃၼႆႉၶႃႈ။ ၼႆႉၸိူင်ႉၼႆ ႁဝ်းမႃးလမ်တူၺ်း။ မိူဝ်ႈတၢင်းၼႃႈၼႆႉၵေႃႈ ဢၼ်ႁဝ်းတေထိုင်ၼႆႉၵေႃႈ တေပဵၼ်တိုင်ႉၽၵ်းႁႃႈၼႆႉၶႃႈၼေႃႈ၊ တိုင်ႉၽၵ်းႁႃႈ။ မိူဝ်ႈတၢင်းၼႆႉ မၼ်းမီးၽၵ်းႁႃႈဢွၵ်ႇဝႆႉတီႈၸွမ်းတၢပ်ႈလွႆတီႈၼၼ်ႈၼႆလႄႈ ၶဝ်ၵေႃႈႁွင်ႉဝႃႈပဵၼ်တိုင်ႉၽၵ်းႁႃႈၼႆၶႃႈ။ ႁဝ်းမႃးတူၺ်းၸွမ်းမၼ်းၶႃႈ။ ၼႆႉၶႃႈ လိူင်ႈၽၵ်းၶႃႈၼႆႉ မၼ်းမီး တေမီးၵူတ်ႉတၢင်းၼိူဝ်ၼႆႉၶႃႈ။ တၢင်းၼႆႉၵေႃႈ မီးၵူၼ်းမႃး တပ်ႉပူတပ်ႉပႃၶႃႈၼေႃႈ။ ဢၼ်ၼႆႉတေပဵၼ်ၵႄႈၽႄမၼ်းၶႃႈယဝ်ႉၼႆႉ။ ၼႆႉၶႃႈ တိုင်ႇၽၵ်းၶႃႈၶႃႈ။ ဢၼ်ၼႆႉၵေႃႈ ႁွင်ႉၸိုဝ်ႈဝႃႈ တိုင်ႇၽၵ်းၶႃႈၼႆၶႃႈၼေႃႈ။ ၼႃႈတႃမၼ်းပဵၼ်ၸိူင်ႉၼႆၶႃႈ တိုင်ႇၽၵ်းၶႃႈၶႃႈ။ မိူၼ်တၢင်းၼႆႉ မီးၽၵ်းၶႃႈဢွၵ်ႇမႃးတီႈၼႆႈၶႃႈ ၼိူဝ်ၵွင်းၼႆႉၶႃႈ။ ယုမ်ႇမၼ်းသုမ်ႇလူင်းမႃးတီႈႁူဝ်တိုင်ႇၼႆႉၶႃႈ။ ၵေႃႈလႆႈၸိုဝ်ႈႁွင်ႉဝႃႈ တီႈၼႆႈပဵၼ်တိုင်ႇၽၵ်းၶႃႈၼႆၶႃႈ။ ၼႆႉၵေႃႈ ႁဝ်းပႃးဢၼ်ၼႆႉမႃးၶႃႈၼေႃႈ။ ၼႆႉၵေႃႈ တေပဵၼ်လဵၵ်းပိုတ်းပႃၼႆၶႃႈ။ ၼၼ်ႉ ၼႆႉၵေႃႈ တေမီးငႅမ်ႈလႅမ်လႅမ်ၸိူင်ႉၼႆၶႃႈ။ ဢဝ်ပိုတ်းႁႂ်ႈၼႆၶႃႈ။ ပွႆႇၼႆၶႃႈ။ ၵေႃႈ ၼႆႉၵေႃႈ တေပဵၼ်မၢၼ်ႇၶႃႈ မၢၼ်ႇလမ်ပႃၼႆၶႃႈၼေႃႈ။ ဢေႃႈ တေၶိုၼ်ႈၵၼ်ၼွင်ႉၽၢႆႇၼိူဝ်တၢတ်ႇၼႆၶႃႈ။ တၢင်းၶိုၼ်ႈၵေႃႈ တေပဵၼ်မၢၵ်ႇႁိၼ်မၢၵ်ႇၽႃၶႃႈ။ ၼႆႉၵေႃႈ တိုၵ်ႉပဵၼ်မွၵ်ႈယၢမ်းၽွင်းၵၢင်ၼႂ်ၸဝ်ႉ 8 မူင်းပၢႆပၢႆၼႆႉၶႃႈၼေႃႈ။ မၼ်းၵေႃႈတိုၵ်ႉၸဝ်ႉယူႇၼႆလႄႈ ႁၢင်ႈၵေႃႈၶႂ်ႈၵတ်းဝႆႉၵေႃႈၶႃႈ။ တၢင်းသုတ်းၵေႃႈ ႁဝ်းမႃးၺႃးတိုင်ႇၽၵ်းၶႃႈၶႃႈ။ မၼ်းၵေႃႈတိုင်ႇၽၵ်းၶႃႈတၢင်းၶႃႈ။ ပေႃးဝႃႈပူၼ်ႉသေတိုင်ႇၽၵ်းၶႃႈၶိုၼ်ႈမိူဝ်းၵေႃႈ တေမႃးထိုင်တီႈတိုင်ႇတၢင်းႁဵၼ်ၽႅၼ်ၼႃႇၶႃႈ။ ၼႆႉၶႃႈ ဢၼ်ၼႆႉၵေႃႈ တူၼ်ႈမႆႉလူမ်ႉၶႃႈၼေႃႈ၊ လူမ်ႉႁင်းၵူၺ်းမၼ်းၶႃႈ။ လိူင်ႇၵၼ်ၼႆႉ သၵုင်ၼႆႉ တွင်ႈဢဝ်တီႈလမ်တူၺ်း။ လႄႈၶႃႈ ၼိုင်ႈတူဝ် ၼႆႉၶႃႈ ပႃၵႅမ်ၶႃႈ လႆႈၼိုင်ႈတူဝ်ယဝ်ႉၶႃႈ။ ၸၢင်ႈၼႃႇ။ တူဝ်ၵူၺ်း။ ၵေႃႈဝႃႈ တေၵေႃႈပဵၼ်ႇလူင်းမႃး ၵႃႈတီႈလႆႈ လႆႈၼိုင်ႈတူဝ်ၶႃႈၼေႃႈ။ ဢၼ်ၼႆႉ ႁဝ်းတေမႃးတူၺ်းတၢင်းၼိူဝ်ၼႆႉၶႃႈ တီႈၼႆႈၶႃႈ။ လႅၼ်ႈလူင်းမႃးၵႃႈၼႆႈယဝ်ႉၼႃႇ။ လႅၼ်ႈလူင်းမႃးၸိုင်ဝႃႈ။ လႅၼ်ႈလူင်းမႃး ၶဝ်ဢဝ်ၸႂ်ၵိၼ်ၵေႃႈယႃႇ။ လၢႆတူဝ်။ ၼမ်မႃး ၼမ်မႃး။ ၶိုၼ်းလႅၼ်ႈၶိုၼ်းၵႂႃႇတီႈမၼ်း တူဝ်ၶဝ်ယႃႇ။ လႅၼ်ႈၶိုၼ်းၵႂႃႇတီႈမၼ်း တီႈၼၼ်ႈ။ ၵႆႉမၼ်းယႃႇၵူဝ်ႁူဝ်ဢႃႈ။ ၼၼ်ႉၼႃႇ ၸႂ်ၶႃမၼ်းဢႃႈ။ ဢိၵ်ႇတီႈၼၼ်ႈၼႃႇ ၸႂ်ႈ။ ၼၼ်ႉၼႃႇ မႂ်းယၵ်ႉဢဝ် ႁူဝ်ၽႅဝ်။ ႁူဝ်ၽႅဝ်ဢႃႈ။ ၵူၼ်းတၢႆၵွႆးၵႃႈ မီးၼႂ်းတိုၵ်းတၵ်းၵူၼ်းမၼ်းယူႇ။ လွတ်ႈပႅတ်ႈယဝ်ႉၶႃႈ ၼိုင်ႈတူဝ်ၶႃႈ။ လူႇယူႇ။ ၵၢင်လႆလူင်းၵႂႃႇ မၼ်းၸၢင်ႈႁႃလႃႈ။ မၼ်းၼႃႇလႆ။ ၼၼ်ႉ ၼၼ်ႉ။ လႆႈထႅင်ႈၼိုင်ႈတူဝ်ၶႃႈ။ တူဝ်လွတ်ႈမႃးၵႆၶႃႈ။ ၼႆႉၵေႃႈလႆႈသွင်တူဝ်ၶႃႈ။ ၼႆႉၵေႃႈ ႁဝ်းတေမိူဝ်းတူၺ်းတၢင်းၼိူဝ်ၼႆႉၶႃႈၼေႃႈ။ ပေႃးဝႃႈၶႃႈ တေထိုင်တၢင်းႁိၼ်ၽႅၼ်ၼေႃႈၶႃႈ၊ ႁဝ်းမိူဝ်းတူၺ်းတၢင်းႁိၼ်ၽႅၼ်ၸွမ်းၵၼ်ၶႃႈ။ တီႈၼႆႈ ပၢၵ်ႇၵႅမ်ႈၼႆႉ ၶဝ်ယူႇၸွမ်းႁၢတ်ႇတီႈၼႆႈဢႃႈ။ မၼ်းၸၢင်ႈလမ်တႄႉ တဝ်ၶိုၼ်ႈၵႂႃႇတိုၼ်းၼေႃႈ လႅၼ်ႈၶိုၼ်ႈၵႂႃႇ မၼ်းသၢႆသၢႆ။ တဝ်ၶိုၼ်ႈၼႃႇ တူၺ်းမႃး ဢဝ်ပိူၼ်ႈတူၺ်းမိူင်းလႅၼ်ၶိုၼ်ႈ။ ၶိုၼ်ႈလႆႈ မီးယူႇ။ ၼႆႉၶႃႈ တိုင်ႇႁိၼ်ၽႅၼ်ၶႃႈ တိုင်ႇတၢင်ႉႁိၼ်ၽႅၼ်ၼႆႉၶႃႈၼေႃႈ ၼႆႉၼေႃႈ။ တီႈၼႆႈၵေႃႈ ပိူၼ်ႈႁွင်ႉဝႃႈ တၢင်ႉႁိၼ်ၽႅၼ်ၼႆႉၶႃႈ။ မၼ်းဝႃႈ ႁဵတ်းသင်လႄႈ ပိူၼ်ႈႁွင်ႉတၢင်ႉႁိၼ်ၽႅၼ်ၼႆ မၼ်းတေမီးမၢၵ်ႇႁိၼ်လူင်ၶႃႈ ၼိုင်ႈႁူၺ်ႇၶႃႈ မႃးၶမ်ဝႆႉၼႂ်းၵႄႈၵၢင် မၢၵ်ႇၽႃၼႆႉၶႃႈ တင်းသွင်ၽၢၵ်ႇၶႃႈ။ တီႈၼႆႈၼႃႇၶႃႈ တူၺ်းၶႃႈ။ ၼႆႉၶႃႈ တၢင်းၼႆႉၵေႃႈ တေပဵၼ်မၢၵ်ႇၽႃ တၢင်းၼႆႉၵေႃႈ တေပဵၼ်မၢၵ်ႇၽႃ လႄႈၵေႃႈ မီးမၢၵ်ႇႁိၼ်လူင် မႃးၶမ်ဝႆႉၼႂ်းၵၢင်မၼ်းၼႆႉၶႃႈ။ ၼႆႉၵေႃႈ ၵူၼ်းႁဝ်းၶဝ်ၼႂ်းဝၢၼ်ႈၼႆႉၵေႃႈ လႆႈႁွင်ႉမၼ်းဝႃႈ တၢင်ႉမၢၵ်ႇႁိၼ်ၽႅၼ်ၼႆႉၶႃႈၼေႃႈ။ တၢတ်ႇမၢၵ်ႇႁိၼ်ၽႅၼ်ၼႆႉၶႃႈ။ ၼမ်ႉၵေႃႈ တေလွတ်ႈတူၵ်းမႃးတႂ်ႈမၼ်းၼႆႉၶႃႈ။ ဢၼ်ၼႆႉၵေႃႈ မၼ်းပဵၼ်လွင်ႈဢၼ်လီ လီဢၢမ်းယူႇၶႃႈၼေႃႈ။ ပေႃးဝႃႈ ပေႃးၶၢဝ်းၶိင်ႇ ၼမ်ႉၼွင်း ၼမ်ႉႁူၺ်ႈ လႆလၵ်း လႆပႃႇ လႆၼမ်ႉထိူၼ်ႇ လႆမႃးၸိူင်ႉၼႆၵေႃႈ ပုတ်းမႆႉပုတ်းတွၵ်ႇ ပုတ်းယႂ်ႇပုတ်းလူင်ၶႃႈၼေႃႈ။ လႆလူင်းမႃးၼႆႉ ဢမ်ႇပၢၼ်ႉၶႃႈ ဢမ်ႇၶမ်ၶႃႈ။ တေလွတ်ႈလူင်းမႃး လီလီငၢမ်းငၢမ်းၶႃႈၼႆႉ လီဢၢမ်းၼႃႇၶႃႈ။ ၼႆႉၶႃႈ ဢဝ်မႃးတူၺ်းၼႂ်း ဢၼ်ၼႆႉၵေႃႈ ပဵၼ်တႂ်ႈမၼ်းၼႃႇၶႃႈၼေႃႈ၊ တႂ်ႈမၼ်းၶႃႈ၊ တႂ်ႈတၢင်ႉႁိၼ်ၽႅၼ်ၼႆႉၶႃႈၼႆႉ။ တၢင်းၼႂ်းၼၼ်ႉၵေႃႈ တေမီးႁူးၶႃႈ ၶႃႈ မၢင်ပွၵ်ႈၵေႃႈ ၵႆႉမီးလိင်းယူႇ တၢင်းၼႂ်းမၼ်းၸိူင်ႉၼႆၶႃႈ။ ၵမ်းမႃး ႁဝ်းတေမိူဝ်းယူႇတၢင်းၼိူဝ်ၼႆႉ လွမ်ၸိူဝ်းၶႃႈၼေႃႈ ဝႃႈပဵၼ်ၸိူင်ႉႁိုဝ်ၼႆၵေႃႈ တၢင်းၶိုၼ်ႈမႃးလႆႈၼႆႉ တၢင်းၶိုၼ်ႈမႃးလႆႈ တၢင်းၼႆႉၵေႃႈ တေဢမ်ႇတၢင်ႇၶိုၼ်ႈၶႃႈ။ ႁဝ်းတေၶိုၼ်ႈတၢင်းပုၼ်ႉၶႃႈ။ ၼႆႉၶႃႈ ၶိုၼ်ႈၵႂႃႇတၢင်းၼႆႉၶႃႈ။ ဢဝ် တေလူင်းၵႂႃႇတၢင်းတႂ်ႈၼႆႉၶႃႈ ၶိုၼ်ႈမႃးတၢင်းၼႆႉၶႃႈ မႃးၼႆႉၶႃႈ။ ၵမ်းၼႆႉၵေႃႈ ႁဝ်းတေလူင်းၵႂႃႇတၢင်းတႂ်ႈလႄႈ ၶိုၼ်ႈမိူဝ်းတၢင်းၽၢႆႇၼိူဝ် တၢတ်ႇႁိၼ်ၽႅၼ်ၼႆႉၶႃႈ။ ဢဝ်ၼႆႉၶႃႈ တၢင်းၶိုၼ်ႈမၼ်းၶႃႈ မၼ်းၶိုၼ်ႈၵႂႃႇတီႈၼႆႈၶႃႈ ၶိုၼ်ႈမႃးတၢင်းၼူၼ်ႉၶႃႈ။ ၼႆႉၶႃႈ ၶိုၼ်ႈၵႂႃႇတၢင်းၼႆႉၶႃႈ။ ၶိုၼ်ႈမိူဝ်းတၢင်းလၢၼ်ႉႁိၼ်လၢၼ်ႉၽႃၼႆႉၼေႃႈ။ ပေႃးဢမ်ႇၶိုၼ်ႈတၢင်းၼႆႉၵေႃႈ တေဢမ်ႇမီးတၢင်းၶိုၼ်ႈတၢင်းလႂ်ၶႃႈ။ ၼႆႉၶႃႈ ႁဝ်းတေယူႇတၢင်းၼိူဝ်ၼႆႉ လွမ်တူၺ်းလူင်းၵႂႃႇၶႃႈ ၼႂ်းႁူၺ်ႈၼႆႉၶႃႈ။ ဢၼ်ၼႆႉပဵၼ်တၢင်းဢၼ်ႁဝ်းၶိုၼ်ႈမႃးၶႃႈၼေႃႈ။ ၼႆႉၵေႃႈ တေလႆႈသတိလီလီၶႃႈ ပေႃးၶိုၼ်ႈမႃးၵႃႈၼႆႉၶႃႈ။ ပေႃးပလၢတ်ႈတူၵ်းၵႂႃႇတႄႉ ယင်းတေၵႅမ်ႇမီးၼႃႇ မၢၵ်ႇၵိၼ်ၵႃႈ တေလႆႈၸဵပ်းၶႃႈၼႆႉ။ ၼႆႉၶႃႈ ဢၼ်ၼႆႉၵေႃႈ တေပဵၼ်တၢင်းၼိူဝ် မၢၵ်ႇႁိၼ်ဢၼ်ၶမ်ဝႆႉၼႂ်းၵႄႈၵၢင်မၢၵ်ႇၽႃၼႆႉၶႃႈ သွင်ၽင်ႇၶႃႈ။ ဢၼ်ၼႆႉ တၢင်းဝႄႈတၢတ်ႇၶႃႈ ၶိုၼ်ႈမႃးတၢင်းၼႆႉ။ ဢေႃႈ ၼႆႉၵေႃႈ တေပဵၼ်တၢင်းၽၢႆႇၼိူဝ်မၼ်းၶႃႈၼေႃႈ၊ ၽၢႆႇၼိူဝ်မၼ်းၶႃႈ။ ၼႆႉၶႃႈ တူၺ်းၶႃႈလူး။ ၼႆႉၵေႃႈ ပဵၼ်ႁူးဝႆႉၸိူင်ႉၼႆၶႃႈ။ ၼႆႉၵေႃႈ လီဢၢမ်းၼင်ႇၵဝ်ႇၶႃႈၼႆႉ။ ပေႃးၶၢဝ်းၼမ်ႉၼွင်းမႃးၸိူင်ႉၼႆ ၼမ်ႉၼႆႉယႂ်ႇ ငၢႆႈငၢႆႈၶႃႈၼႆႉ။ ၵေႃႈ တေလွတ်ႈလူင်းႁူးၼႆႉၶႃႈ။ ပုတ်းမႆႉပုတ်းတွၵ်ႇၼႆႉ လႆလူင်းမႃးၼႆႉ မၼ်းတေပုတ်းလႆႈၶႃႈ။ ယဝ်ႉၵေႃႈ မၼ်းဢမ်ႇပၢၼ်ႉၼႆႉၵေႃႈ လီဢၢမ်းမိူၼ်ၵၼ်ၼႃႇၶႃႈ။ ၵမ်းၼႆႉ ႁဝ်းထိုင်တၢင်းႁိၼ်ၽႅၼ်ယဝ်ႉၶႃႈ။ တေၶိုၼ်ႈၵႂႃႇတၢင်းၼိူဝ်ၼႆႉၵေႃႈ တေမီးထႅင်ႈတၢတ်ႇၼိုင်ႈ ႁွင်ႉဝႃႈ တၢတ်ႇမႃလႆၼႆၶႃႈၼေႃႈ။ ႁဝ်းမႃးတူၺ်းတၢတ်ႇမႃလႆၵၼ်ၶႃႈ။ ၼႆႉၶႃႈ ဢိုတ်းထၢႆႇတူဝ်ၵၢင်လႆႈထၢႆႇၼႆႉၼႃႇ။ ဢဝ် ဢၼ်ၼႆႉ တူဝ်မႃး ၼႆႉ လၵ်ႉသျွတ်ႉ တီႈဝႃႈယူႇမႃး တီႈပိူၼ်ႈပဝ်ႇ မၼ်းၶိုဝ်း ၼႃႈလမ်းသုတ်းၼႃႇ။ ဢၼ်ၼႆႉ တူၺ်း ၼႆႉၶႃႈ ဢၼ်ၼႆႉၵေႃႈ တေပဵၼ်ၼႂ်းႁူၺ်ႈဢုၼ်ႇၼႆႉၶႃႈ။ တူၼ်ႈမႆႉၵေႃႈ တူၼ်ႈမႆႉယႂ်ႇ တူၼ်ႈမႆႉလူင်ၶႃႈၼေႃႈ။ ၽၼ်းဝႆႉလႄႈ။ ဢၼ်ၼႆႉၵေႃႈ ႁဝ်းတေၽၼ်းမႆႉႁႄႉၶႃႈၼေႃႈ၊ မႆႉႁႄႉၶႃႈ။ ဢၼ်ၼႆႉ ဢဝ်ယူႇယႂ်ႇၼႃႇ ၼၼ်ႉ ဢဝ်လႅမ်ၼၼ်ႉလႄႈ။ ၵူတ်ႉပိူၼ်ႈၼႆႉ ဢဝ်ႁဵတ်းမႆႉၵႃႉမၼ်း လဝ်ႈၵေႃႈ မိူဝ်းတၢင်းၼိူဝ်လဝ်ႈလူးၼႆႉ။ ၼၼ်ႉၼႃႇ လႅမ်ၼၼ်ႉၼႃႇ ၽၼ်းၼႆႉ ၼမ်မႃးဢဝ်ၼၼ်ႉ။ မၼ်းၼုမ်ႇၼႃႇ။ ပဵၼ်ႁၢင်ႈၼုမ်ႇၵေႃႈ မၼ်းဢဝ်လႅမ်ႁဵတ်းမႆႉၵႃႉမႃး။ ဢဝ်ၵဵပ်းတီႈဢဵၼ်ၼၼ်ႉဢဝ်လႃႈ ၵွပ်ႈမၼ်းၼၼ်ႉ မၼ်းၶတ်းၵဵပ်းၵၼ်။ ဢဝ်တီႈဢဵၼ်တူင်ႇတႃႇၸူးငႃႈ။ ၶတ်းၵဵပ်း ၵဵပ်းၵၼ်။ ၼႆႉၵၼ်။ ၵႅမ်ႈၶႃႈ ၼိုင်ႈတူဝ်။ ၵေႃႈၸိုင် တင်းမူတ်းၵေႃႈ လႆႈသၢမ်တူဝ်ၶႃႈ။ ၼႆႉၶႃႈ ၸိူင်ႉၼႆၶႃႈ။ ၸႂ်ႈၶႃႈလူး။ ၼႆႉၶႃႈ ၼႆႉ တိုၼ်ႇၼႃႇ ၸိူင်ႉၼႆ။ ဢၼ်ၼႆႉ ၵၼ်ၸိူဝ်းဝႃႈ။ တၵ်းၵူၼ်းၼႆႉ ႁႃး ၶဝ်ႈၼႆႉ။ ၵူႈတီႈၼႆႈမီးယူႇ တီႈၼႆႈမီးယူႇ တီႈၼႆႈမီး။ ပဵၼ်ၼႃႇ။ ဢဝ် ပၢၼ်ၼႆႉ တၢၼ်ႇထိုင်ၵႄႈၼေႃႈ။ လၵ်ႉသၢတ်ႈထၢႆႇတီႈဝၢင်းယူႇမႃး။ မီးပႃၶႃႈ။ ၵုတ်ႇၵေႃႈ ဢမ်ႇမီးလႂ် တၢင်းၼိူဝ်ၼႆႉ။ ၵိၼ်ပႃၼႆႉ ၵူႈၶႂ်ႈပႃ။ တေလႆႈထႅင်ႈၼႆႉ မၼ်းမီးၶႃႈ။ ဢဝ် ပိူၼ်ႈသွတ်ႇၼႂ်းပႃၼႆႉ လႅပ်ႈလိူင်ႇဢိူဝ်ႈ။ ယၢမ်းပႆဢၢပ်ႇၼမ်ႉမၼ်း ၵဝ်ၵေႃႈၶူမ်းၼႃႇ။ ၵူၼ်းလူ ႁႃး ၵွင်ႈ။ ၼႆႉ ပႃၼႆႉ။ ၸႅၵ်ႇၵေႃႈမႆႈယဝ်ႉ။ ႁၼ်မီးပႃ။ ပႃၵေႃႈမီးၶႃႈ။ ပိူၼ်ႈမႃးလၵ်ႉသွတ်ႇဢဝ်ၵႂႃႇသဵင်ႈၶႃႈ ၶႃႈၼႆႉ။ ၵူႈပွၵ်ႈလႆႈ ပေႃးၶိုၼ်ႈမႃးၼႆႉ လႆႈပဵၼ်ပႃသဵင်ႈမူတ်းၶႃႈၼႆႉ တႅၼ်းမႃး။ ဢိုတ်းၼႃႇ ဢိုတ်းၼႃႇ။ ဢဝ်ၵႅဝ်ႈတူၺ်းၼၼ်ႉၼႆႉ။ တီႈၸုမ်း တီႈၸုမ်းႁၢင်ႈၵၼ်ၼႆႉ။ မိူဝ်ႈၼႆႉၵေႃႈ လႅတ်ႇဢမ်ႇမႆႈၶႃႈၼေႃႈ။ ၵေႃႈဝႃႈ ၵၼ်ၾႆးၼမ်ၼႃႇလႄႈ လႅတ်ႇမႆႈၶႃႈ။ မၼ်းလဝ်ႈလႄႈ ၵေႃႈမၼ်းယႂ်ႇ မၼ်းလႆႈၼမ်လႄႈ။ ဢဝ်တူဝ်မႆႉလူင်လူမ်ႉယူႇမႃး ၵူၼ်းယႂ်ႇယႂ်ႇ။ ၵႂၢမ်းယူႇၼႃႇ။ မႃးၼေႃႈ မႃးၼမ်ႉၶဝ်ႈၼႂ်းၼႆႉ။ ၼႆႉ လႅၼ်ႈမႃးတၢင်းၵူတ်ႈမၼ်းၼႆႉ။ ဢဝ် လႅၼ်ႈမႃးတၢင်းၵူတ်ႈမၼ်း တၢင်းၵူတ်ႈၼႃႇ။ ၼၼ်ႉ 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 တၢင်းၵူတ်ႈမၼ်း လႅၼ်ႈမႃး။ ၵူႈယႂ်ႇလႄႈ ယႂ်ႇမႃးၼႆႉ ၵူႈယႂ်ႇ။ ဢလူဝ်း တီႈယူႇၵေႃႈ မၼ်းထမ်ႇလႆႈၼႃႇ။ လဵၼ်ႈမႃးတီႈဢႃႈ။ ၵူၺ်းဢၼ်ၼႆႉၼေႃႈ ၸၢၵ်ႈၵူၺ်းဢႃႈ။ ႁေး လႆႈဢႃႈ။ လႄႈႁၼ်လီ ႁၼ်မႃးႁၼ်။ လႅၼ်ႈမႃးၼႆႉ ၸိုဝ်ႈလႂ်ၵမ်း တဵၵ်းၸိုဝ်ႈလႂ်ၵမ်းလူး တေၸႃႉ မၼ်းပႆႇလႆႈၼၼ်ႉ။ တူၼ်ႈမႆႉလူမ်ႉၶႃႈ မၼ်းလူမ်ႉႁင်းၵွႆးၶႃႈၼေႃႈ။ ၼႆႉ ၽွမ်မႃး ပွမ်မႃးတတ်းၶႃႈၼႆႉ ဢူဝ်ႈႁူဝ်း ၵူၼ်ႇလူင်းမႃးၶႃႈ။ မႆႉၸိူင်ႉၼႆ မၼ်းလႆႈလွင်ႈလႆႈတၢႆ မၼ်းလိူဝ်မႃးယူႇၼႆ။ မၼ်းၶီႈၼူၵ်ႉ ႁႃး မၼ်းၶီႈၼူၵ်ႉ ၶီႈၼူၵ်ႉၵၼ်ၼေႃႈ။ မၼ်းၶႂ်ႈမၼ်းယူႇ မူၵ်းလႄႈ မၼ်းၵႂႃႇတီႈလႂ်။ တၢင်းႁၵ်ႉမႆႉၼၼ်ႉၼႃႇ။ ပႃၵႅမ်ႈႁႃႉ ၶိုၼ်းထၢႆႇၼႂ်းၵုမ်ႇၼႆႉ။ တူဝ်ဢႃႈ။ ၼႆႉၶႃႈ လၢႆလၢႆတူဝ် ၼိုင်ႈ သွင် သၢမ် သီႇ ၼႆႉ ႁႃႈတူဝ်။ တေလႆႈၶၢမ်ႈတုမ်ႇၼႆႉမႃး ပႃႈတူၵ်းၸႃႉ တူၵ်းၼေႃႈ။ ပေႃးဝႃႈၶႃႈၼေႃႈ ၵေႃႈလီၽႅဝ်တတ်းမႃးလႆႈ ဢၼ်ဝႃႈၼၼ်ႉၶႃႈ။ ဢိူဝ်ႈ ၵူႈၵူႈၼႆႉၶႃႈ လူလူ ၵူၺ်းၵၼ်ၼႆႉ ၵူၺ်း ၵူၺ်း ၸႂ်ငူး။ မၼ်းမီးငူးမႃးၵေႃႈ မႃးၶၢမ်ႇ ဢူၺ်းလႄႈ ၶူၺ်မၼ်းၼႆႉ ၶူၺ်ပူၼႆႉ။ ယၢပ်ႇၵိၼ်မၼ်း။ တူဝ်ၼႆႉပၢႆႈဝႃႈ။ ပၢႆႈယူႇ။ မၼ်းၵေႃႈလဵဝ်။ ပေႃးယင်းသိုဝ်ႉယၢပ်ႇယူႇၼႆၵေႃႈ ၼႆႉမၼ်းၼႆႉ လႅမ်ၼႆႉမႃးႁႄႉဢႃႈ။ ၼၼ်ႉလႃႈ။ ၼႃႇ။ ဢိူဝ်ႈ လူင်းမႃးၽၼ်းၼၼ်ႉလႃႈ ပေႃးမၼ်းလႆတင်းႁူဝ်ၵေႃႈ မၼ်းၵေႃႈလူင်းၽၼ်းဢဝ်ၼေႃႈ။ ဢူဝ်း မၢၵ်ႇၶၢမ်ႇ။ မၼ်းလႆႈၵိၼ်ဢႃႈ မၼ်းၼၼ်ႉၵဵဝ်ႇ။ ႁႃး ၼိူဝ်ဢႃႈ တူဝ်ၼႆႉဢႃႈ။ ဢူဝ်း မွၵ်ႇတၢင်းၶဝ်ၼၼ်ႉ မွၵ်ႇတၢင်းၶဝ်ဢႃႈ။ လဵဝ်ၽၼ်းမွၵ်ႇတၢင်းၶဝ် မၼ်းၶႂ်ႈ ပေႃးၶႂ်ႈၵိၼ်ဢေႃႈ တူဝ်ၼႆႉ။ ၺၢပ်ႈဢဝ်ယိုဝ်းမႃးၼႆၵေႃႈ ၽွင်ႈလႆႈႁိူၵ်ႈၵေႃႈ လႆႈထၢႆႇဢဝ်မႃး။ မွၵ်ႇတၢင်းၶႃႈ မွၵ်ႇတၢင်းၶႃႈ။